ၸၢႆးၽူႈမီးပိင်ႇၺႃႇ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးၸၢႆးၼုမ်ႇဢွၼ်ႇၵေႃႉၼိုင်ႈ ပိုင်ႈဢိင်ၸဝ်ႈသြႃႇ ယူႇတီႈၵျွင်းလင်ၼိုင်ႈ။ ယွၼ်ႉပိူဝ်ႈပေႃႈမႄႈမၼ်း တၢႆၵႂႃႇၸဵမ်မိူဝ်ႈၵေႃႉလဵၵ်ႉယဝ်ႉ။ ၸဝ်ႈသြႃႇလႄႈ ပေႃႈမၼ်းၸၢႆး ပဵၼ်ပီႈၼွင်ႉၵၼ်။ ယွၼ်ႉပိူဝ်ႈၼၼ်လႄႈ ၸဝ်ႈသြႃႇၸင်ႇၵဵပ်းမႃးလဵင်ႉဝႆႉ ၸဵမ်မိူဝ်ႈၵေႃႉလဵၵ်ႉ ၸင်ႇတၢင်ႇပၼ်ၸိုဝ်ႈဝႃႈ ဢၢႆႈၸွႆႉၼႆယဝ်ႉ။ ယွၼ်ႉပိူဝ်ႈၼၼ် ၸွႆႉပိုင်ႈဢိင်ယူႇတီႈၵျွင်းၼၼ်ႉမႃး ၶတ်းၸႂ်ႁဵၼ်းဢဝ်လိၵ်ႈဢဝ်လၢႆး ထိုင်တီႈမေႃလူမေႃတႅမ်ႈတီႈၵျွင်းၼႆႉၵူၺ်း။ ဢၢႆႈၸွႆႉၶတ်းၸႂ်ၸွႆႈၵၢၼ်ၵၢၼ်ၵၢၼ်ၵျွင်း ၸွမ်းၼင်ႇႁႅင်းတူဝ်ၵဝ်ႇၸွႆႈလႆႈႁဵတ်းလႆႈၼၼ်ႉ။ တေႃႇထိုင်ၸၢႆးၸွႆႉၵေႃႉယႂ်ႇ ပဵၼ်မၢဝ်ႇၼုမ်ႇဢွၼ်ႇၶိုၼ်ႈမႃး မၼ်းၸၢႆးမီးႁၢင်ႈၽၢင်ႁၢင်ႈလီၽၢင်ငၢမ်း ပဵၼ်ၵူၼ်းၵႆႉလူပိုၼ်းၽြႃးပဵၼ်ၸဝ်ႈ ႁူမ်ႈလူၺ်ႈလူပပ်ႉလိၵ်ႈပပ်ႉလၢႆး တင်းၼမ်တင်းလၢႆ ဢၼ်မီးယူႇၼႂ်းၵျွင်းၸိူဝ်းၼၼ်ႉယဝ်ႉ။ လွင်ႈလူလိၵ်ႈလၢႆး ႁဵတ်းႁႂ်ႈၸၢႆးမီးပိင်ႇၺႃႇသတိလႅၼ်ႈၽႆ ဢမ်ႇတွၼ်းၶၢၼ်ႉ ဢမ်ႇမီးၶေႃႈဢၢင်ႈဢၼ်ပုၼ်ႉဢၼ်ၼႆႉ။ ၸဝ်ႈသြႃႇဢမ်ႇတၼ်းလႆႈၸႂ်ႉမၼ်း လုၵ်ႉၸဵမ်ၸဝ်ႉ ပတ်းၵၢၼ်ႇပတ်းၵျွင်း ၸဵတ်ႉထူၸရွပ်ႈၵျွင်းသွမ်း ယွၼ်ႉၵိၼ်ၶဝ်ႈလိူဝ်ၸဝ်ႈသြႃႇၶဝ် လႄႈ မိူဝ်ႈၸဝ်ႈသြႃႇၵႂႃႇတုင်းသွမ်းၵေႃႈ ၵႂႃႇၸွမ်းၸဝ်ႈသြႃႇ ပႂ်ႉယိပ်းပၼ်ဢၼ်ပုၼ်ႉဢၼ်ၼႆႉ ဢၼ်တၵႃႇၶဝ်လွင်းသႂ်ႇၼႂ်းသပိတ်ႈ။ မီးသၢဝ်သၢဝ်ဢွၼ်ႇၶဝ်တႃႇလၢႆၵေႃႉ ဢၼ်လၵ်ႉလႆႈၸႂ်ၸၢႆးၸွႆႉ ႁူမ်ႈပႃးယိင်းၽူၼ် လုၵ်ႈယိင်းသၢဝ်သထေးလူင် ၼႂ်းမူႇဝၢၼ်ႈၼၼ်ႉယဝ်ႉ။ ၸဝ်ႈသထေးၽူႈမၢၵ်ႈမီးလူင်ၼၼ်ႉ မီးငိုၼ်းၶမ်းတင်းၼမ် ၼႃႈၵၢၼ်တႃငၢၼ်းၵေႃႈ မီးပဵၼ်တႃႇလၢႆတီႈ တီႈလိၼ်ၼမ်တႄႉတႄႉ မီးမေးၼွႆႉပဵၼ်တႃႇလၢႆၵေႃႉ။ ဝၢႆးသေမေးၽူၼ်တၢႆၵႂႃႇယဝ်ႉ ၸဝ်ႈသထေးလူင်ၵေႃႈ ႁၵ်ႉၽူၼ်တႄႉတႄႉဝႃႈဝႃႈ ထိုင်တီႈသူင်ႇမၼ်းယိင်း ၶိုၼ်ႈႁဵၼ်းတေႃႇပေႃးမေႃလူမေႃတႅမ်ႈ။ ပေႃႈမၼ်းၼႆႉ ၸွမ်းၸႂ်ၵူႈၸိူဝ်ႉၵူႈလွင်ႈ ပိၵ်ႉသမ်ႉဝႃႈ တေမီးလုၵ်ႈၸွမ်းမေးၼွႆႉၸိူဝ်းၼၼ်ႉထႅင်ႈ ပဵၼ်တႃႇလၢႆၵေႃႉၵေႃႈယဝ်ႉ။ ၵူၺ်းၵႃႈ မီးယူႇလွင်ႈလဵဝ် ဢၼ်ပေႃႈမၼ်းယိင်းဢမ်ႇၸွမ်းၸႂ် ၼၼ်ႉၵေႃႈ ပဵၼ်မိူဝ်ႈလႆႈႁူႉဝႃႈ ၽူၼ်လုၵ်ႈယိင်းမၼ်း ၵႂႃႇလၵ်ႉလႆႈၸႂ်ၵၼ်တင်းၸၢႆးၸွႆႉ ၵပ်ႉပီႇတီႈၵျွင်းၼၼ်ႉ။ ၸၢႆးၸွႆႉ တေမီးၼႃႈတႃႁၢင်ႈလီၽၢင်ငၢမ်း မီးသတိပိင်ႇၺႃႇတၢင်းမေႃသေၵေႃႈယဝ်ႉ။ ၸဝ်ႈသထေးလူင်လၢတ်ႈဝႃႈ ဢၢႆႈၸွႆႉၼႆႉ ဢမ်ႇမီးပီႈၼွင်ႉၸိူဝ်ႉၶိူဝ်း ပဵၼ်ၵူၼ်းၵွတ်ႇၵူၼ်းၽၢၼ် လႆႈပိုင်ႈဢိင်ႁဵတ်းၵပ်ႉပီႇ ယူႇၸွမ်းၵၢၼ်ၸွမ်းၵျွင်း လႆႈၵဵပ်းၵိၼ်ၶဝ်ႈလိူဝ် ၵူၼ်ႈသပိတ်ႈၸဝ်ႈသြႃႇၶဝ် ၵႂႃႇပဵၼ်ဝၼ်းဝၼ်း။ ၸဝ်ႈသထေးလူင် ယုမ်ႇၸႂ်ဝႃႈ ဢၢႆႈၸွႆႉၼၼ်ႉ တိုၼ်းတေဢမ်ႇလုမ်းလႃးလဵင်ႉလူ လုၵ်ႈယိင်းမၼ်းလႆႈ လႄႈ မၼ်းယုမ်ႇၸႂ်ထႅင်ႈဝႃႈ ဢၢႆႈၸွႆႉၼၼ်ႉ ဢမ်ႇလႆႈႁၵ်ႉလုၵ်ႈယိင်းသၢဝ်မၼ်းတႄႉ ၵူၺ်းလွမ်မုင်ႈမွင်းၶႂ်ႈလႆႈ ဢႃႇမူၺ်ႇငိုၼ်းၶမ်းၶႃ ၵႃႈၼၼ်ႉၵူၺ်းၼႆယူႇ။ ယွၼ်ႉပိူဝ်ႈၼၼ် ၸဝ်ႈသထေးလူင် ၸင်ႇၸႂ်ႉၵူၼ်းၸႂ်ႉပႂ်ႉတူၺ်း ႁႂ်ႈပဵၼ်ႁူပဵၼ်တႃ တႅၼ်းတၢင်မၼ်း ၼင်ႇႁိုဝ်တင်းသွင် တေဢမ်ႇလႆႈထူပ်းႁႃၵၼ် လႄႈ လၢတ်ႈတေႃႇၵၼ်။ ဝၼ်းလႂ် သင်လုၵ်ႈယိင်းမၼ်း ၵႂႃႇပႂ်ႉလွင်းသွမ်းပၢၵ်ႇၼႃႈႁိူၼ်း ၸဝ်ႈသထေးလူင် ၵႂႃႇပႂ်ႉၸွမ်းတူၺ်းလုၵ်ႈသၢဝ်လွင်းသွမ်း။ ယွၼ်ႉပိူဝ်ႈတင်းသွင် ၵႆႉသူင်ႇသၢႆတႃဝၢၼ်ဝၢၼ်တေႃႇၵၼ်။ မိူဝ်ႈတင်းသွင်ႁဵတ်းၸိူင်ႉၼၼ် ၸဝ်ႈသထေးလူင် ႁဵတ်းၵႅင်ႈဢႆ ဢႁႅမ်ႉဢႁႅမ်ႉဢွၵ်ႇမႃး ၼင်ႇႁိုဝ်တင်းသွင် တေတူၵ်းၸႂ် ဢမ်ႇသူင်ႇသၢႆတႃဝၢၼ်ဝၢၼ်တေႃႇၵၼ်။ မိူဝ်ႈတင်းသွင်ႁၼ်ၸိူင်ႉၼၼ် ၶိုၼ်းမႄးတိုတ်ႉၼႃႈၶႃ။ ၸဝ်ႈသြႃႇၵေႃႈ မိူဝ်ႈၸဝ်ႈသထေးလူင် လွင်းသွမ်းယဝ်ႉ ႁႅၼ်ၼႃႈၶိုၼ်းထၢမ်၊ ဢၢဝ်ႈ တၵႃႇလူင် ဢမ်ႇယူႇလီႁႃႉ။ ဢမ်ႇၸႂ်ႈၶႃႈ ၸဝ်ႈသြႃႇႁဝ်း။ ဢေႃႈ ႁၼ်ဢႆယူႇ ဢႁႅမ်ႉဢႁႅမ်ႉ ဝူၼ်ႉဝႃႈ တၵႃႇလူင် ဢမ်ႇယူႇလီ။ ပေႃးဢမ်ႇယူႇလီ လူဝ်ႇလႆႈၵႂႃႇႁႃမေႃၼႃ။ ၶႃႈဢမ်ႇပဵၼ်သင်ၶႃႈ ၸဝ်ႈသြႃႇႁဝ်း။ ၸဝ်ႈသထေးလူင် ၼႅတ်ႈၵႄႈတူဝ်ၵမ်းလဵဝ်။ မိူဝ်ႈၸဝ်ႈသြႃႇထၢမ်ၸိူင်ႉၼၼ်ဢွၵ်ႇမႃး ၸဝ်ႈသထေး ဝႆႉသၢႆတႃလီၸင်းတေႃႇဢၢႆႈၸွႆႉ။ ဢၢႆႈၸွႆႉတႄႉ ယုမ်ႉႁဵတ်းၶိတ်းတေႃႇမၼ်းဢွၵ်ႇမႃး။ မိူဝ်ႈၸဝ်ႈသြႃႇထၢမ်ၸိူင်ႉၼၼ် ဢိူဝ်ႈ လီယဝ်ႉၼႃ ဢႃႇယုယႂ်ႇတၢၼ်ႇၼႃႇယဝ်ႉ ပေႃးဢမ်ႇယူႇလီၶိုၼ်ႈမႃး တေယၢပ်ႇၸႂ် ၸဝ်ႈတေၵႂႃႇယဝ်ႉၼႃ။ ၸဝ်ႈသြႃႇဝၢႆႇၼႃႈႁွင်ႉၸွႆႉ တင်းသွင်ၵေႃႉဢွၼ်ၵၼ်ၵႂႃႇ။ ၸၢႆးၸွႆႉဢမ်ႇဝၢႆႇၼႃႈမႃးၶိုၼ်း။ တီႈတႄႉမၼ်း ၸဝ်ႈသထေးလူင်ၼၼ်ႉ ၸႂ်မႆႈၶႆႈၸႃႉ ဢွၵ်ႇတေႃးသၸႂ်လမ်မၼ်းတႄႉတႄႉဝႃႈဝႃႈ။ ဝၢႆးၸဝ်ႈသြႃႇၶဝ်ပူၼ်ႉၵႂႃႇၵႆယဝ်ႉ ၸဝ်ႈသထေးလူင် ဝၢႆႇၼႃႈမႃးၸူးလုၵ်ႈမၼ်းသေလၢတ်ႈဝႃႈ ၵႂႃႇၶဝ်ႈႁိူၼ်းလႆႈယဝ်ႉလုၵ်ႈ။ ၵမ်ႈၽုင်မူတ်ႉလႅင် ႁၢင်ႈဝူၺ်ႇၸိူဝ်းၼၼ်ႉ တေမႃးတွမ်ၸဝ်ႈသထေးလူင် လၢတ်ႈၶိတ်းလၢတ်ႈပၢႆႇ လုၵ်ႈယိင်းသၢဝ်မၼ်းဢွၵ်ႇမႃး။ လုၵ်ႈသၢဝ်သထေး ႁဵတ်းၵႅင်ႈဢမ်ႇႁူႉ။ ဢၢဝ်ႈ မူတ်ႉလႅင်တီႈလႂ် တေမႃးတွမ်ၶႃႈလႃႇပေႃႈ။ ယႃႇမႃးႁဵတ်းၵႅင်ႈဢမ်ႇႁူႉ ၶဝ်ႈႁိူၼ်းလႆႈယဝ်ႉ။ လုၵ်ႈယိင်းသၢဝ်မၼ်းၵေႃႈ ယိပ်းတင်းဢုပ်ႇသွမ်းလႄႈ ၵႅင်ႉၽၵ်း ၶဝ်ႈမိူဝ်းဢွၼ်တၢင်းၵူၼ်းၸႂ်ႉ။ ဢူဝ်းႁူဝ်း ဢၢႆႈၸွႆႉ ႁဵတ်းမႃႁႅၼ်တူၺ်း ႁိူဝ်းမိၼ်ဢဝ်လႃႈ ယႃႇပေၶႂ်ႈၽၼ် ႁဵတ်းလုၵ်ႈၶူၺ်ၵဝ်ယူႇလႃႈမႂ်း။ ပေႃးတေလၢတ်ႈထိုင်လွင်ႈတၢင်းႁၵ်ႉယဝ်ႉၵေႃႈယၢပ်ႇ တွၼ်ႈတႃႇတေႁၢမ်ႈၵၼ်။ ၽူၼ်ယိင်းသၢဝ်လုၵ်ႈသထေးလူင် ႁႃလွၵ်းလၢႆးတေၵႂႃႇထူပ်းႁႃ ၸၢႆးၸွႆႉတီႈၵျွင်းႁႂ်ႈလႆႈ။ ၵူၺ်းၵႃႈ တၢင်းႁၵ်ႉၶဝ်ၵေႃႈ ဢမ်ႇငၢႆႈမိူၼ်ၼင်ႇဢၼ်ဝူၼ်ႉဝႆႉ ယွၼ်ႉပိူဝ်ႈမီးၵူၼ်းၸႂ်ႉပႂ်ႉတူၺ်းယူႇတႃႇသေႇ။ ဢမ်ႇဝႃႈၽူၼ်တေမႃးထူပ်းႁႃလၢတ်ႈတေႃႇမၼ်းၸၢႆးပွၵ်ႈလႂ်ၵေႃႈယဝ်ႉ ၸၢႆးၼုမ်ႇၵေႃႈ ဝႆႉၵႃႈၶၼ်မၼ်းယိင်း ဢမ်ႇႁဵတ်းပူၼ်ႉတိၼ်ပူၼ်ႉမိုဝ်းသေပွၵ်ႈ။ ၶၢဝ်းယၢမ်းပူၼ်ႉၵႂႃႇ တၢင်းႁၵ်ႉၶဝ်ၵေႃႈ ၼိုင်ႈၶႅၼ်းမၼ်ႈၵိုမ်း ယုမ်ႇၸႂ်ၵၼ်မႃးၵူႈမိုဝ်ႉၵူႈဝၼ်း။ မိူဝ်ႈတင်းသွင်ၵမ်းၵမ်းထူပ်းၵၼ် ၵူၼ်းဝၢၼ်ႈၶဝ်ႁၼ် ၸင်ႇဢွၼ်ၵၼ်မႃးၶႆႈၼႄၵၼ် လၢတ်ႈၼႄၵၼ်ဝႃႈ ဢၢႆႈၸွႆႉတိုၵ်ႉတေပဵၼ်ၼူ တူၵ်းၼႂ်းပဵတ်ႈၶဝ်ႈသၢၼ်။ မိူဝ်ႈၸဝ်ႈသထေးလူင်လႆႈငိၼ်းၶဝ်ႈႁူ မၼ်းၸႂ်လမ် ၸင်ႇႁွင်ႉလုၵ်ႈယိင်းမၼ်းမႃးထၢမ် လုၵ်ႈႁဵတ်းၸိူင်ႉၼႆ ပွင်ႇဝႃႈ ဢမ်ႇဝႆႉၵႃႈၶၼ်ၸၼ်ႉတူဝ်ၸဝ်ႈၵဝ်ႇ လႄႈ ၵႃႈၶၼ်ပေႃႈၵူၺ်း။ ပဵၼ်သင်ၵႂႃႇႁၵ်ႉၵူၼ်းဢမ်ႇမီးၸၼ်ႉ ၵူၼ်းၵွတ်းၽၢၼ်၊ ပဵၼ်သင်ဢမ်ႇႁၵ်ႉၵူၼ်းမၢၵ်ႈၵူၼ်းမီး ဢၼ်မီးၸၼ်ႉမိူၼ်ႁဝ်းလႃႇလုၵ်ႈ။ ၵူၺ်းၵႃႈ ၸွႆႉပဵၼ်ၵူၼ်းလီ မီးပိင်ႇၺႃႇ မီးၼမ်ႉၸႂ်လီၶႃႈၼႃပေႃႈ။ ပိၵ်ႉသမ်ႉၸွႆႉတေဢမ်ႇမီးပီႈၼွင်ႉၸိူဝ်ႉၶိူဝ်း ၶူဝ်းၶွင်ငိုၼ်းၶမ်းၵေႃႈယဝ်ႉ ပေႃးလႆႈဢဝ်မႃးႁဵတ်းလုၵ်ႈၶူၺ်ပေႃႈႁဝ်းၼႆ ႁဵတ်းႁိုဝ်ၵေႃႈ ၶူဝ်းၶွင်ငိုၼ်းၶမ်းႁဝ်း တိုၼ်းတေတိူဝ်းၶိုၼ်ႈမႃးၶႃႈၼႃပေႃႈ။ ၼၢင်းၽူၼ်ၵေႃႈ ပဵၼ်ၸႂ်ၵေႃႉႁၵ်ႉမၼ်းယိင်း လၢတ်ႈၼႄလွင်ႈလီမၼ်းၸၢႆးဢွၵ်ႇၼႄ ႁႂ်ႈပေႃႈမၼ်းလႆႈထွမ်ႇ။ ၵူၺ်းၵႃႈ ၸဝ်ႈသထေးလူင်ဢမ်ႇယွမ်း ပေႃႈတိုၼ်းဢမ်ႇယုမ်ႇလေႃႇ မၼ်းပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ ပိုင်ႈဢိင်ယူႇၸွမ်းၵၢၼ်ၸွမ်းၵျွင်းၵူၺ်း တေႁဵတ်းႁိုဝ်မီးပိင်ႇၺႃႇတၢင်းမေႃတီႈလႂ်။ ပေႃႈဢမ်ႇပႆႇႁူႉၸၵ်းၸွႆႉလီလီၶႃႈၼႃ ယႃႇပေၼႅတ်ႈတႅပ်းတတ်းလႄႈ ထၢင်ႇလဵၵ်းၸိူင်ႉၼၼ်ၶႃႈၼႃ။ ပဵၼ်ႁိုဝ်ၵေႃႈယဝ်ႉ ပေႃႈဢမ်ႇယွမ်းႁပ်ႉမၼ်းမႃးႁဵတ်းပဵၼ်လုၵ်ႈၶူၺ်ပေႃႈလႆႈ။ ပေႃႈတေႁႂ်ႈလုၵ်ႈမၼ်ႈၵၼ်တင်းလုၵ်ႈၸၢႆးဢူၺ်းၵေႃႉပေႃႈ တေလႆႈမီးၸၼ်ႉထၢၼ်ႈမိူၼ်ၵၼ်။ ဢမ်ႇဢဝ်ၶႃႈၼႃ ဢမ်ႇၶႂ်ႈတႄႇၼႃႈႁိူၼ်းၸွမ်းၵူၼ်းတၢင်ႇၵေႃႉ။ ပေႃးဢမ်ႇလႆႈတႄႇပၢင်ၶႅၵ်ႇၸွမ်းၸွႆႉ ၶႃႈၵေႃႈတေယွမ်းႁဵတ်းပဵၼ်သၢဝ်ထဝ်ႈသေတၢႆၵူၺ်းၶႃႈၼႃ။ ၸဝ်ႈသထေးလူင် ၸႂ်မႆႈၶႆႈၸႃႉ တေႃးသဢွၵ်ႇတေႃႇလုၵ်ႈယိင်းသၢဝ်မၼ်းတႄႉတႄႉ။ ပူၼ်ႉမႃးလၢႆဝၼ်း ၸဝ်ႈသထေးလူင် ၶိၼ်းၵၼ်တင်းဢူၺ်းၵေႃႉမၼ်း ႁႂ်ႈႁွင်ႉလုၵ်ႈၸၢႆးမႃးတူၺ်းလုၵ်ႈသၢဝ်မၼ်း။ ၽူၼ်ၵေႃႈၸႂ်လမ် လွင်ႈဢၼ်ပေႃႈႁဵတ်းၸိူင်ႉၼၼ် မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈလူင်းမႃးႁပ်ႉၶႅၵ်ႇၸွမ်းၵေႃႉပဵၼ်ပေႃႈ။ ဝၢႆးၶႅၵ်ႇပွၵ်ႈမိူဝ်းၶိုၼ်းယဝ်ႉ မၼ်းယိင်းၸႂ်လမ်ၼႄၵၢင်ၸႂ်တေႃႇပေႃႈ ဢမ်ႇယွမ်းၵိၼ်ၶဝ်ႈပဵၼ်တႃႇလၢႆဝၼ်း ထိုင်တီႈတူဝ်မၼ်းပေႃးယွမ်လူင်း ယွၼ်ႉပိူဝ်ႈၵုမ်ႇမူၵ်းတူဝ်ယူႇၼႂ်းႁွင်ႈၵူၺ်း။ ၸွႆႉၵေႃႈလၵ်ႉမႃးထူပ်းမၼ်းလႄႈ တိုၵ်းသူၼ်းႁႂ်ႈယွမ်းၵိၼ်ၶဝ်ႈ ၵူၺ်းၵႃႈမၼ်းၼၢင်းဢမ်ႇယွမ်းၵိၼ်။ မိူဝ်ႈၸဝ်ႈသထေးႁၼ်ၸိူင်ႉၼၼ် ၸင်ႇၸႂ်ဢူၼ်ႈဢွၼ်ႇ ၵူၺ်းၵႃႈတေႁပ်ႉၸွႆႉမႃးႁဵတ်းပဵၼ်လုၵ်ႈၶူၺ်ၵေႃႈ ယၢပ်ႇမိူၼ်ၵၼ်။ ၵမ်းၼၼ်ႉ ၸဝ်ႈသထေးလူင် ၸင်ႇႁႃလွၵ်းလၢႆး တွၼ်ႈတႃႇတေႁႂ်ႈၸွႆႉ ၵႄႈလိတ်ႈပၼ်ႁႃသေလွင်ႈလွင်ႈ။ ၸဝ်ႈသထေးလူင် ၸင်ႇႁွင်ႉၸၢႆးၸွႆႉလႄႈ လုၵ်ႈယိင်းသၢဝ်မၼ်းၽူၼ် ၶဝ်ႈထူပ်းယဝ်ႉၵေႃႈလၢတ်ႈဝႃႈ ၸင်ႇၸၢႆးၸွႆႉၵႄႈလိတ်ႈပၼ်ႁႃသၢမ်ၶေႃႈ။ ဢၼ်ၸဝ်ႈသထေးလူင် တေႁႃမႃးပၼ်ၼႆၼၼ်ႉၸိုင် တေပၼ်ၶႂၢင်ႉႁႂ်ႈတင်းသွင်လႆႈတႄႇပၢင်ၶႅၵ်ႇၸွမ်းၵၼ်ၼႆယူႇ။ မိူဝ်ႈၽွင်းတိုၵ်ႉဢုပ်ႇၵုမ်ၵၼ်လွင်ႈပၼ်ႁႃ တႃႇတေႁႂ်ႈၸွႆႉၵႄႈလိတ်ႈယူႇၼၼ်ႉ ယူႇယူႇၵေႃႈ မီးပၼ်ႁႃမႃးပၼ် ၸၢႆးၸွႆႉလႆႈၵႄႈလိတ်ႈၵမ်းလဵဝ်။ မီးသဵင်လင်ဢူၼ်ဢၢၼ် မေႃးမေးလူင်းမႃးၼႂ်းႁိူၼ်းလူင်ၸဝ်ႈသထေးၵမ်းလဵဝ်။ သဵင်လႃႇၵၼ် သမ်ႉပေႃးဢူၼ်ဢၢၼ်ၵႂႃႇမူတ်း ထိုင်တီႈၸဝ်ႈသထေးလူင် ယိူၼ်ႉဢမ်ႇလႆႈလႄႈ ႁွင်ႉထၢမ် ႁိူၺ်း ပဵၼ်လွင်ႈသင်ၼၼ်ႉ ပဵၼ်ၽႂ်မႃးၽိတ်းမေႃးၵၼ်ယူႇၼႂ်းႁိူၼ်းၵဝ်ၼႆႉ။ ပေႃးၸဝ်ႈသထေးလူင်ထၢမ်ယဝ်ႉၵေႃႈ မီးၵူၼ်းၸႂ်ႉၸၢႆးၼႂ်းႁိူၼ်း ၼႅတ်ႈလႅၼ်ႈမႃးလၢတ်ႈၵမ်းလဵဝ်။ ၼၢင်းလဵၵ်ႉလႄႈၼၢင်းၸႂ် တင်းသွင်ထဵင်ၵၼ်ၶႃႈ ၸဝ်ႈသထေးလူင်ႁဝ်း။ ၵူၼ်းၸႂ်ႉၸၢႆးၼၼ်ႉၵေႃႈတွပ်ႇ ၶႃထဵင်ၵၼ်လွင်ႈသင်လႃႇ တင်းသွင်ထဵင်ၵၼ်ႁိမ်ၵၼ်လွင်ႈလုၵ်ႈဢွၼ်ႇလႅင် ဢၼ်တိုၵ်ႉၵိူတ်ႇမိူဝ်ႈၶမ်ႈဝႃးၶႃႈ။ ၸဝ်ႈသထေးလူင်ႁဝ်း ၽႂ်ၵေႃႈဝႃႈပဵၼ်လုၵ်ႈၽႂ် ဢဝ်ႈ တေပဵၼ်ၸိူင်ႉၼႆလႆႈၸိူင်ႉႁိုဝ်။ ၶႃႈၵေႃႈဢမ်ႇႁူႉမိူၼ်ၵၼ်ၶႃႈ။ ၶႃတင်းသွင်ၵိူတ်ႇလုၵ်ႈမိူဝ်ႈၶမ်ႈဝႃးၵေႃႈ ဢမ်ႇမီးၵူၼ်းလုမ်းလႃးသေၵေႃႉ ၵိူတ်ႇလုၵ်ႈႁင်းၽႂ်ႁင်းမၼ်း။ ဢဝ်ႈ မႃးယူႇၼႂ်းႁိူၼ်းၵဝ်ယဝ်ႉ တိုၵ်ႉမႃးသၢင်ႈပၼ်ႁႃပၼ်ၵဝ်ထႅင်ႈယူႇ။ ၵူၼ်းၸႂ်ႉၸၢႆးၼၼ်ႉ ဢမ်ႇၸၢင်ႈတၵ်ႉသဵင် ယွၼ်ႉပိူဝ်ႈၽူႈယိင်းသွင်ၵေႃႉၼၼ်ႉ ပဵၼ်မေးမၼ်းတင်းသွင်။ ၸဝ်ႈသထေးလူင် ၸႂ်လမ်ႁွင်ႉလႃႇ မိူဝ်ႈလႆႈႁၼ်တင်းသွင် ႁိမ်လုၵ်ႈဢွၼ်ႇၵၼ်ၸိူင်ႉၼၼ်။ မိူဝ်ႈမီးပၼ်ႁႃၵိူတ်ႇၶိုၼ်ႈမႃးၸိူင်ႉၼၼ် ၸဝ်ႈသထေးလူင် ၸင်ႇမီးပၢႆးဝူၼ်ႉမႂ်ႇမႂ်ႇၶိုၼ်ႈမႃး ယွၼ်ႉပိူဝ်ႈတိုၵ်ႉလၢတ်ႈၵၼ်တင်းၸၢႆးၸွႆႉၼၼ်ႉၵူၺ်းဝႃႈ တေႁႃပၼ်ႁႃမႃးပၼ်ၵႄႈလိတ်ႈ။ ၵမ်းၼၼ်ႉ ၸဝ်ႈသထေးလူင် ဝၢႆႇၼႃႈမႃးႁႃၸၢႆးၸွႆႉ။ ဢဝ်လႃႈ လုၵ်ႈယိင်းသၢဝ်ၵဝ်ၼႆႉ ယုၵ်ႉယွင်ႈဝႃႈ မႂ်းမီးသတိပိင်ႇၺႃႇလႅတ်းသႅဝ်း၊ ပေႃးပဵၼ်ၼၼ် မႂ်းၸွႆႈၵဝ်ၵႄႈလိတ်ႈပၼ်ႁႃၼႆႉလူးဝႃႈ။ လုၵ်ႈဢွၼ်ႇၼႆႉ ပဵၼ်လုၵ်ႈၽႂ်။ ၸၢႆးၸွႆႉ လုၵ်ႉၶိုၼ်ႈၵႂႃႇႁႃၼၢင်းလဵၵ်ႉလႄႈၼၢင်းၸႂ် ဢၼ်ပဵၼ်ၵူၼ်းၸႂ်ႉၼႂ်းႁိူၼ်းၸဝ်ႈသထေးလူင်ၼၼ်ႉ။ တင်းသွင်ၵေႃႈ ႁိမ်ၵၼ်ဢမ်ႇၵိုတ်း၊ ၽႂ်ၵေႃႈဝႃႈ ပဵၼ်လုၵ်ႈၵဝ် ပဵၼ်လုၵ်ႈၵဝ်၊ ၽႂ်ၵေႃႈဢမ်ႇယွမ်းၽႂ်။ ဢဝ် ႁဵတ်းၼႆ ဢဝ်လုၵ်ႈဢွၼ်ႇလႅင်ၼၼ်ႉ မႃးပၼ်ၶႃႈ။ ၸၢႆးၸွႆႉ ယိုၼ်ႈမိုဝ်းၵႂႃႇဢုမ်ႈလုၵ်ႈဢွၼ်ႇလႅင်ၼၼ်ႉ ႁွပ်ႇဢဝ်ဝႆႉၼႂ်းမိုဝ်းမၼ်း။ ၵူၺ်းၵႃႈ မၼ်းၸၢႆး ဢမ်ႇပေႃးမေႃဢုမ်ႈၵႃႈႁိုဝ်။ မိူဝ်ႈၼၢင်းလဵၵ်ႉလႄႈႁၼ်ၸိူင်ႉၼၼ် ၵူဝ်လုၵ်ႈမၼ်းတူၵ်းၼႅတ်ႈၶဝ်ႈၵႂႃႇႁႃ ထွႆဢွၵ်ႇၵႂႃႇ ၶႃႈတေၵေႃႉတႅပ်းတတ်းၵူၺ်းဝႃႈ လုၵ်ႈဢွၼ်ႇၼႆႉ ပဵၼ်လုၵ်ႈဢွၼ်ႇၽႂ်။ ဢမ်ႇလူဝ်ႇတႅပ်းတတ်းသင်ယဝ်ႉ၊ ၼႆႉမၼ်းပဵၼ်လုၵ်ႈၶႃႈ။ ၼၢင်းၸႂ်လၢတ်ႈၸိူင်ႉၼၼ်ဢွၵ်ႇမႃး ဢၢင်ႈၶိုၼ်းၶဝ်ႈမႃး ၼႅတ်ႈႁိမ်ဢဝ်လုၵ်ႈဢွၼ်ႇမိူၼ်ၵၼ်။ မိူဝ်ႈၶိူဝ်တင်းသွင်ၵေႃႉ ၽႂ်ဢမ်ႇယွမ်းၽႂ် ဝႃႈလုၵ်ႈဢွၼ်ႇၼႆႉ ပဵၼ်လုၵ်ႈၽႂ် ၶႃႈတေၵေႃႉတႅပ်းတတ်းပၼ်ၵူၺ်း။ တင်းသွင်တူၵ်းလူင်းၽွမ်ႉၸႂ်ၸွမ်း။ ၸၢႆးၸွႆႉ ဝၢႆႇၼႃႈၸူးၵေႃႉႁၵ်ႉမၼ်း။ ယိင်းၽူၼ်တင်းသွင် ၸင်ႇသွပ်ႇသႅပ်ႇၵၼ်။ မၢင်ၸိူဝ်ႉမၢင်လွင်ႈ ၽူၼ်ယိင်းသၢဝ်ၼၼ်ႉ ႁၢႆၵႂႃႇၵမ်းၼိုင်ႈ။ မိူဝ်ႈပွၵ်ႈမႃးၶိုၼ်း မိူၼ်ယိပ်းမၢင်ၸိူဝ်ႉမၢင်လွင်ႈမႃးပၼ်ၸွႆႉ။ ၶႃႈတေတႅပ်းတတ်းတြႃးပၼ်ၶိူဝ်တင်းသွင် ႁႂ်ႈမၢၼ်ႇမႅၼ်ႈ ဢမ်ႇပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈ။ ၸၢႆးၸွႆႉၵေႃႈ ယုၵ်ႉလုၵ်ႈဢွၼ်ႇလႅင်ၼႂ်းမိုဝ်းမၼ်းၶိုၼ်ႈလႄႈ ၶိုၼ်းယုၵ်ႉၶွင်ဢၼ်ၽူၼ်ဢဝ်မႃးပၼ်ၼၼ်ႉၵေႃႈ ပဵၼ်မိတ်ႈ ၶူမ်းလူင်မၼ်းသမ်ႉ ပေႃးလိူမ်ႈလူင်ဝႆႉ ၶိုၼ်ႈငႃႈတူဝ်လုၵ်ႈဢွၼ်ႇလႅင်။ ၶႃႈတေတႅပ်းပၼ်လုၵ်ႈဢွၼ်ႇလႅင်ၼႆႉ ၶိုင်ႈၶိုင်ႈၵၼ် ပၼ်ၶိူဝ်တင်းသွင် ၼင်ႇႁိုဝ်တေလႆႈၽဵင်ႇပဵင်းၵၼ်။ ယႃႇႁဵတ်းၸိူင်ႉၼၼ်ၼႃ။ ၼၢင်းလဵၵ်ႉ ၼႅတ်ႈၶဝ်ႈႁိမ်ဢဝ်မိတ်ႈၼႂ်းမိုဝ်းၸၢႆးၸွႆႉၵမ်းလဵဝ်။ တွၼ်ႈတႃႇၼၢင်းၸႂ်တႄႉ တူၵ်းၸႂ်ၵူဝ်မိတ်ႈ သမ်ႉပေႃးသၼ်ႇတိုၼ်းတိုၼ်းလူင်ဝႆႉယူႇ။ လုၵ်ႈဢွၼ်ႇလႅင်ၵေႃႉၼႆႉ ပဵၼ်လုၵ်ႈၼၢင်းၼႆႉယဝ်ႉ။ ၸၢႆးၸွႆႉ တႅပ်းတတ်းတြႃးပၼ်ယဝ်ႉၵေႃႈ ၸီႉမိုဝ်းၵႂႃႇၸူးတီႈၼၢင်းလဵၵ်ႉ ဢၼ်ႁွင်ႉႁႆႈ။ ၵူဝ်ၸၢႆးၸွႆႉ တႅပ်းလုၵ်ႈဢွၼ်ႇလႅင်ၼၼ်ႉပၼ်ၶႃတႄႉ ပေႃးဢမ်ႇယုမ်ႇ ႁႂ်ႈၵႂႃႇသွၵ်ႈတူၺ်းၸွမ်းတူဝ်ၼၢင်းၸႂ်တူၺ်း။ ႁဵတ်းႁိုဝ်ၵေႃႈ ၶႃႈဝူၼ်ႉဝႃႈ ၼၢင်းၸႂ်ႁဵတ်းၵႅင်ႈပႃးပတိသၼ်ႇထေႇ တွၼ်ႈတႃႇတေႁိမ်ဢဝ်လုၵ်ႈၼၢင်းလဵၵ်ႉ။ ၸၢႆးၸွႆႉ ၸင်ႇလၢတ်ႈၼႄၵူၼ်းၸႂ်ႉၼႂ်းႁိူၼ်းသထေး လႆႈႁူႉငိၼ်းၵၼ်။ မိူဝ်ႈၼၼ်ႉ ၵူၼ်းၸႂ်ႉၸၢႆး ၼႂ်းႁိူၼ်းၸဝ်ႈသထေးလူင် ဢွၼ်ၵၼ်ၺွပ်းတူဝ်ၼၢင်းၸႂ်ဝႆႉ။ ပွႆႇၵဝ် ပွႆႇၵဝ် ယၢမ်းလဵဝ်ၼႆႉ ၵဝ်ဢမ်ႇဢဝ်လုၵ်ႈဢွၼ်ႇၵေႃႈလႆႈ။ ၼၢင်းၸႂ်ယွမ်းႁပ်ႉတၢင်းၽိတ်းတူဝ်ၵဝ်ႇယဝ်ႉ။ တီႈတႄႉမၼ်း ၼၢင်းၸႂ်ၶႂ်ႈမီးလုၵ်ႈ တွၼ်ႈတႃႇတေမတ်ႉၸႂ်ၽူဝ် ၸင်ႇႁဵတ်းၵႅင်ႈပႃးတွင်ႉမိူဝ်ႈလဵဝ်ၵၼ်တင်းၼၢင်းလဵၵ်ႉ၊ တွင်ႉၸဵပ်းၼႂ်းဝၼ်းလဵဝ်ၵၼ် ယဝ်ႉၵေႃႈ ႁဵတ်းၵႅင်ႈၵိူတ်ႇလုၵ်ႈၼႂ်းၶိုၼ်းလဵဝ်ၵၼ်ထႅင်ႈ တွၼ်ႈတႃႇတေႁိမ်ဢဝ်လုၵ်ႈၼၢင်းလဵၵ်ႉၼႆယူႇ။ ပွင်ႇဝႃႈ ၸၢႆးၸွႆႉ ၵႄႈလိတ်ႈပၼ်ႁႃၼႆႉလႆႈ ၼၢင်းလဵၵ်ႉလႆႈလုၵ်ႈမၼ်းၶိုၼ်း။ တွၼ်ႈတႃႇၼၢင်းၸႂ်တႄႉ ထုၵ်ႇလိုပ်ႈဢွၵ်ႇလွင်ႈပဵၼ်ၵူၼ်းၸႂ်ႉၼႂ်းႁိူၼ်းၸဝ်ႈသထေးလူင်ပႅတ်ႈ။ ပိၵ်ႉသမ်ႉ ၵႄႈလိတ်ႈပၼ်ႁႃၼႂ်းႁိူၼ်းလႆႈယဝ်ႉသေတႃႉ ၸဝ်ႈသထေး ၸႂ်မႆႈၶႆႈၸႃႉ ယွၼ်ႉပိူဝ်ႈၸၢႆးၸွႆႉ ၵႄႈလိတ်ႈပၼ်ႁႃ လွင်ႈဢၼ်မၼ်းပၼ်ဝႆႉလႆႈၼိုင်ႈၶေႃႈယဝ်ႉ။ လိူဝ်ယူႇသွင်ၶေႃႈၵူၺ်း ဢၼ်ၸၢႆးၸွႆႉ လူဝ်ႇႁဵတ်းၼႄၼမ်ႉၵတ်ႉမၼ်း ႁႂ်ႈၸဝ်ႈသထေးလူင်ႁၼ်။ ၸဝ်ႈသထေးလူင်ၼႆႉ ပဵၼ်ၵူၼ်းမၢၵ်ႈမီး ၶီႈထီႇၶီႈၼဵဝ်လိူဝ်သေပိူၼ်ႈ ၵဵပ်းငိုၼ်းၶီႈဢၼ်ပိူၼ်ႈမႃးၵူႈၵႂႃႇၼမ်တႄႉၼမ်ဝႃႈ ၸင်ႇလႆႈၸိုဝ်ႈဝႃႈ ၸဝ်ႈသထေးၶီႈထီႇလႄႈ မီးၵူၼ်းၸင်းတင်းၼမ်တင်းလၢႆ။ ၶၢဝ်းယၢမ်းပူၼ်ႉၵႂႃႇလၢႆဝၼ်း မီးၵူၼ်းမႃးလၵ်ႉၶီႈဝႆႉ တီႈၼႃႈႁိူၼ်းမၼ်းတင်းၼမ်တင်းလၢႆ။ ၵူၼ်းဢၼ်ယူႇႁိူၼ်းၵိၼ်ၸမ်ၵၼ်တႄႉ ဢမ်ႇမီးလွင်ႈပႅၵ်ႇပိူင်ႈၸႂ်သင် လွင်ႈဢၼ်ပိူၼ်ႈမႃးႁဵတ်းၸိူင်ႉၼၼ်။ ၸၢႆးၸွႆႉတႄႉ တိုၼ်းႁူႉဝႆႉထႃႈဢွၼ်တၢင်းယဝ်ႉ တိုၼ်းတေပဵၼ်ပၼ်ႁႃ ဢၼ်ၸဝ်ႈသထေးလူင် တေဢဝ်မႃးပၼ် ႁႂ်ႈမၼ်းၸၢႆးၵႄႈလိတ်ႈ။ လွင်ႈဢၼ်မၼ်းဝူၼ်ႉဝႆႉၵေႃႈ ပဵၼ်မႃးၸွမ်းတႄႉ။ ၸဝ်ႈသထေး ႁွင်ႉၸၢႆးၸွႆႉၶဝ်ႈထူပ်း ဢဝ်ပၼ်ႁႃၼၼ်ႉ ပၼ်မၼ်းႁႂ်ႈႁႃတူဝ်ၵူၼ်းဢၼ်မႃးၶီႈတီႈႁိူၼ်းမၼ်း ႁႂ်ႈႁၼ် ၼႂ်းၶၢဝ်းတၢင်း 3 ဝၼ်း။ ပေႃးဝႃႈဢမ်ႇႁၼ်ၸိုင် တေၵိုတ်းလိုဝ်ႈပႅတ်ႈ ၵူႈလွင်ႈတင်းမူတ်းၼႆယူႇ။ ၸၢႆးၸွႆႉၵေႃႈ ႁပ်ႉၶေႃႈပၼ်ႁႃ ၽွမ်ႉၸႂ်ၸွမ်းၸဝ်ႈသထေးလူင် ဢဝ်မႃးဝူၼ်ႉႁႃလွၵ်းလၢႆးၵႄႈလိတ်ႈတီႈၵျွင်းယူႇယဝ်ႉ။ ပေႃးဝႃႈမိူင်းလႅင်းယဝ်ႉ ၸၢႆးၸွႆႉမႃးႁႃၸဝ်ႈသထေးလူင်တီႈႁိူၼ်း ယွၼ်းၵူၼ်းၸႂ်ႉသွင်သၢမ်ၵေႃႉလႄႈ ႁွင်ႉၵူၼ်းၸႂ်ႉၸိူဝ်းၼၼ်ႉ မႃးထွမ်ႇလွင်ႈဢၼ်မၼ်းလၢတ်ႈ ႁႂ်ႈၶဝ်ၵႂႃႇႁွင်ႉသေႃႇပဝ်ႇ ၸွမ်းဝၢၼ်ႈၸွမ်းၵၢတ်ႇ တီႈဢၼ်ၵူၼ်းယူႇၸမ်ၵၼ် ပဵၼ်မူႇပဵၼ်ၸုမ်း။ လွင်ႈဢၼ်ၸၢႆးၸွႆႉ ႁႂ်ႈၶဝ်ၵႂႃႇသေႃႇပဝ်ႇၼၼ်ႉတႄႉဝႃႈ ပဵၼ်ၽႂ်မႃးၶီႈတီႈၼႃႈႁိူၼ်းၸဝ်ႈသထေးလူင် ႁဝ်းၶႂ်ႈႁူႉ ႁူႉဝႃႈ ၶီႈၼၼ်ႉပဵၼ်ၶီႈၽႂ်။ ၶီႈမၼ်းလိူင်မိူၼ်ၶမ်း ပၢႆမၼ်းလႅမ်မိူၼ်ၵွင်းမူး ပဵၼ်ဢၼ်လီၼပ်ႉယမ်တႄႉတႄႉ။ ၶီႈၸိူင်ႉၼႆ ပဵၼ်ၶီႈၵူၼ်းမီးမုၼ်ၵၢမ်ႇပႃႇရမီႇၵုသူဝ်ႇယႂ်ႇလူင်။ ဝၢႆးသေၶဝ်သေႃႇပဝ်ႇပူၼ်ႉၵႂႃႇ ဝၼ်းၼိုင်ႈဝၼ်းထီႉသွင် ၽွင်းၵူၼ်းၸႂ်ႉၸဝ်ႈသထေးလူင်ၶဝ် သေႃႇပဝ်ႇယူႇၼၼ်ႉ မီးၸၢႆးၵေႃႉၼိုင်ႈ ၸုၵ်းၵွတ်ႇၵႆႇသေ ယုမ်ႉသိူဝ်းၸႂ် ၸင်ႇႁဵတ်းႁႂ်ႈၵူၼ်းဢၼ်ၸုၵ်းယူႇႁိမ်းမၼ်းၼၼ်ႉ ဝူၼ်ႉၵၢင်ၶမ်ၸႂ် ယိူၼ်ႉဢမ်ႇလႆႈလႄႈ ထၢမ်ဝႃႈ မၼ်းယုမ်ႉႁဵတ်းသင် မႂ်းယုမ်ႉႁဵတ်းသင်လႃႇ။ ၸၢႆးၵေႃႉၼၼ်ႉၵေႃႈထၢမ် မႂ်းဢမ်ႇငိၼ်းႁႃႉၼၼ်ႉ ၶဝ်သေႃႇပဝ်ႇဝႃႈ ၽႂ်ၵႂႃႇၶီႈၼႃႈႁိူၼ်းၸဝ်ႈသထေး ၶီႈၼၼ်ႉလိူင်မိူၼ်ၶမ်း ပၢႆမၼ်းလႅမ်မိူၼ်ၵွင်းမူး ၶီႈၸိူင်ႉၼၼ် ပဵၼ်ၶီႈၵူၼ်းၵၢမ်ႇလီမီးၵုသူဝ်ႇယႂ်ႇ။ ဢၼ်ၵႂႃႇၶီႈၶမ်ႈၼၼ်ႉ ပဵၼ်ၵဝ်ၼႆႉလႄႈ ၵဝ်တိုၵ်ႉႁူႉမိူၼ်ၵၼ်ၵူၺ်း ၸူဝ်ႈၵိူတ်ႇမႃးၼႆႉ ပဵၼ်ၵူၼ်းၵၢမ်ႇလီမီးၵုသူဝ်ႇၼမ်။ ၸၢႆးၵေႃႉၼၼ်ႉ သမ်ႇမႅၼ်ႈၼႄ ၸၢႆးၵေႃႉဢၼ်ၸုၵ်းယူႇတီႈႁိမ်းၶၢင်ႈမၼ်းၼၼ်ႉလႄႈ ယိၼ်းၸူမ်းၸႂ် လွင်ႈဢၼ်ငိၼ်းဝႃႈ မၼ်းပဵၼ်ၵူၼ်းၵၢမ်ႇလီမီးၵုသူဝ်ႇယႂ်ႇ။ မၼ်းတႄႉဢမ်ႇႁူႉဝႃႈ ၵူၼ်းၵေႃႉဢၼ်ၸုၵ်းယူႇတီႈႁိမ်းၶၢင်ႈမၼ်းသေထၢမ်ၼၼ်ႉ ပဵၼ်ၸၢႆးၸွႆႉ။ ၽွင်းမိူဝ်ႈၸၢႆးၵေႃႉၼၼ်ႉ တိုၵ်ႉၸုၵ်းဢုပ်ႇလူင်ယူႇ ၸၢႆးၸွႆႉၵေႃႈ ႁွင်ႉၵူၼ်းၸႂ်ႉၸဝ်ႈသထေးလူင် မႃးၺွပ်းမၼ်းၵမ်းလဵဝ်။ ၺွပ်းၵဝ်ႁဵတ်းသင်လႃႇ ၵႃႈတေလႆႈၺွပ်းယူႇယဝ်ႉ။ မႂ်းတိုၵ်ႉယွမ်းႁပ်ႉမိူဝ်ႈၵႆႈၼႆႉၵူၺ်း ဢမ်ႇၸႂ်ႈႁႃႉ ဝႃႈပဵၼ်ၵူၼ်းၵႂႃႇၶီႈပၢၵ်ႇၼႃႈႁိူၼ်းၸဝ်ႈသထေးလူင်။ ၵူၼ်းၸႂ်ႉၸဝ်ႈသထေး ၸင်ႇလၢတ်ႈၸိူင်ႉၼၼ်။ ၵူၺ်းၵႃႈ ၵူၼ်းၸၢႆးၵေႃႉၼၼ်ႉ တိုၵ်ႉဢူၼ်ႈဢၢၼ်မေႃးမေးယူႇ တေၺွပ်းၵဝ်လႆႈၸိူင်ႉႁိုဝ်။ ၸဝ်ႈသထေးလူင် ၸၢင်ႈၵဝ်ၵႂႃႇၶီႈၼႃႈႁိူၼ်းမၼ်းၵူၺ်း။ ၵူၼ်းဢၼ်ယူႇၸွမ်းႁိမ်းႁွမ်းၸိူဝ်းၼၼ်ႉၵေႃႈ လႆႈငိၼ်းမူတ်းယဝ်ႉ။ ယွၼ်ႉပိူဝ်ႈၸဝ်ႈသထေးလူင် ၸႂ်မႆႈၶႆႈၸႃႉ ယွၼ်ႉၸၢႆးၸွႆႉ ၵႄႈလိတ်ႈပၼ်ႁႃၼၼ်ႉလႆႈ ၸင်ႇၸၢင်ႈႁႂ်ႈၵူၼ်းမႃးၶီႈတီႈၼႃႈႁိူၼ်းမၼ်းလႄႈ ႁႂ်ႈၵႄႈလိတ်ႈပၼ်ႁႃ။ ၸဝ်ႈသထေးလူင်တႄႉ ဝူၼ်ႉဝႃႈ ၸၢႆးၸွႆႉ တေဢမ်ႇမီးဝၼ်းၵႄႈလိတ်ႈပၼ်ႁႃၼၼ်ႉလႆႈ။ ၵူၺ်းၵႃႈ မိူဝ်ႈၸၢႆးၸွႆႉ ၵႄႈလိတ်ႈပၼ်ႁႃၼၼ်ႉလႆႈ ႁဵတ်းႁႂ်ႈလွင်ႈလပ်ႉၸဝ်ႈသထေးလူင် လႆႈပိုတ်ႇၽုၺ်ႇဢွၵ်ႇမႃး ႁႂ်ႈပိူၼ်ႈႁူႉလႄႈ ပဵၼ်ဢၼ်ယႃႉသရေႇၼႃႈတႃမၼ်းၶိုၼ်း။ ၸဝ်ႈသထေးလူင် ၸႂ်မႆႈၶႆႈၸႃႉ တေႃးသဢွၵ်ႇ ယွၼ်ႉပိူဝ်ႈၸၢႆးၸွႆႉ ၵႄႈလိတ်ႈပၼ်ႁႃလႆႈသွင်ၶေႃႈယဝ်ႉ။ လိူဝ်ယူႇၶေႃႈလဵဝ်ၵူၺ်း ဢၼ်ၸဝ်ႈသထေး တေလႆႈယွမ်းႁပ်ႉၸၢႆးၸွႆႉ မႃးႁဵတ်းပဵၼ်လုၵ်ႈၶူၺ် ၸွမ်းၼင်ႇပၼ်ၶေႃႈမၼ်ႈၵႅၼ်ႇၵၼ်ဝႆႉ။ ၸဝ်ႈသထေး ဝူၼ်ႉၵၢင်ၶမ်ၸႂ် ယွၼ်ႉပိူဝ်ႈၵူဝ်ၸၢႆးၸွႆႉ လႆႈမႃးပဵၼ်လုၵ်ႈၶူၺ်။ ၸဝ်ႈသထေး ၼင်ႈဝူၼ်ႉၼွၼ်းဝူၼ်ႉ ထူၺ်ႈၸႂ်လူင် မေႃးယူႇၽိုဝ်ႈၽိုဝ်ႈ။ ယူႇမႃးၵမ်းၼိုင်ႈ ၸဝ်ႈသထေးလူင် မီးပၢႆးဝူၼ်ႉ ၶုၵ်းၸႂ်လႆႈ တီႈလိၼ်မၼ်း ဢၼ်မီးယူႇ သၢမ်တိုင်ႇပၢႆၶိုၼ်ႈ။ ပေႃးမိူင်းလႅင်းမႃး ႁွင်ႉၸၢႆးၸွႆႉၶဝ်ႈထူပ်း ဢဝ်ပၼ်ႁႃ ၶေႃႈလုၼ်းသုတ်း ႁႂ်ႈၸၢႆးၸွႆႉၵႄႈလိတ်ႈ။ မႂ်းတေလႆႈထႆပၼ် တီႈလိၼ်ၵဝ် ဢၼ်မီးသၢမ်တိုင်ႇ ႁႂ်ႈယဝ်ႉၽၢႆႇၼႂ်း 3 ဝၼ်း။ ပေႃးဢမ်ႇယဝ်ႉၽၢႆႇၼႂ်း 3 ဝၼ်း မႂ်းတေလႆႈၶၢတ်ႇၵၼ်တင်းလုၵ်ႈယိင်းသၢဝ်ၵဝ် ၸွင်ႇမႂ်းတေၽွမ်ႉၼႄ။ ၸၢႆးၸွႆႉၵေႃႈ ဝူၼ်ႉၵမ်းၼိုင်ႈသေ တူၵ်းလူင်းၽွမ်ႉၸွမ်းၵမ်းလဵဝ်။ ပိၵ်ႉသမ်ႉဝူၼ်ႉဢမ်ႇပႆႇဢွၵ်ႇၵေႃႈယဝ်ႉ ယွၼ်ႉၵူဝ်ဢမ်ႇလႆႈယူႇၸွမ်းၽူၼ်ၵႃႈၼၼ်ႉၵူၺ်း။ မိူဝ်ႈၽူၼ်လႆႈႁူႉၵေႃႈ ၶမ်ၸႂ်တႅၼ်းတၢင် ၵေႃႉႁၵ်ႉမၼ်းၸၢႆးမိူၼ်ၵၼ်။ ယွၼ်ႉပိူဝ်ႈဢမ်ႇပႆႇႁူႉဝႃႈ ၸွႆႉၼၼ်ႉတေႁဵတ်းႁိုဝ် ထႆတီႈလိၼ်ၼၼ်ႉႁႂ်ႈယဝ်ႉ။ မၼ်းၸၢႆးဢမ်ႇမီးၶိူင်ႈမိုဝ်းသင်သေမဵဝ်း။ ၸၢႆးၸွႆႉၵေႃႈ ယွၼ်းၶၢဝ်းယၢမ်း ႁႂ်ႈလႆႈမိူဝ်းၼွၼ်းဝူၼ်ႉတူၺ်းသေၶိုၼ်းၼိုင်ႈ။ လၢတ်ႈၵေႃႉႁၵ်ႉမၼ်းၸၢႆးဝႃႈ ယႃႇဝူၼ်ႉၼမ်ၶမ်ၸႂ်သင်။ ပေႃးမိူင်းလႅင်းယဝ်ႉ တေမႃးလၢတ်ႈၼႄ လွၵ်းလၢႆးတႃႇတေၵႄႈလိတ်ႈပၼ်ႁႃၼၼ်ႉၼႄၵူၺ်းၼႆသေ ပွၵ်ႈမိူဝ်းၵျွင်းၵႂႃႇယဝ်ႉ။ ပေႃးမိူင်းလႅင်းယဝ်ႉ ၸၢႆးၸွႆႉပွၵ်ႈမႃးႁႃၵေႃႉႁၵ်ႉမၼ်း ၸွမ်းၼင်ႇဢၼ်ပၼ်ၶေႃႈမၼ်ႈၵႅၼ်ႇၵၼ်ဝႆႉ။ မၼ်းၸၢႆးၵေႃႈ ယွၼ်းတႅင်းၵႃးငိုၼ်းၵေႃႉႁၵ်ႉမၼ်းလႄႈၶမ်း မွၵ်ႈ 10 တႅင်ႇပၢႆ လၢတ်ႈၼႄၽႅၼ်ၵၢၼ်တီႈၵေႃႉႁၵ်ႉမၼ်းၸၢႆးသေ ပွၵ်ႈမိူဝ်းၵျွင်းၶိုၼ်း။ ဢဝ်ငိုၼ်းလႄႈတႅင်ႇၶမ်းမၼ်းၼၼ်ႉ ပၼ်လုၵ်ႈဢွၼ်ႇၵပ်ႉပီႇၵျွင်းၶဝ် ၵႂႃႇႁႃသိုဝ်ႉၶူဝ်းၶွင် ဢၼ်ၶဝ်ၶႂ်ႈလႆႈၼႂ်းၵၢတ်ႇ။ ၸၢႆးၸွႆႉမီးၶေႃႈလႅၵ်ႈလၢႆႈၵၼ်တင်းလုၵ်ႈဢွၼ်ႇၸိူဝ်းၼၼ်ႉယူႇ။ ပေႃးမီးၵူၼ်းထၢမ်ၶဝ်ဝႃႈ ၵႂႃႇဢဝ်ငိုၼ်းတီႈလႂ်မႃး ႁႂ်ႈလၢတ်ႈၸွမ်းၼင်ႇဢၼ်မၼ်းသွၼ်ဝႆႉၼႆယူႇ။ မိူဝ်ႈလုၵ်ႈဢွၼ်ႇၸိူဝ်းၼၼ်ႉ လႆႈငိုၼ်းယဝ်ႉ ၼႅတ်ႈဢွၼ်ၵၼ်လႅၼ်ႈၵႂႃႇႁႃသိုဝ်ႉၶူဝ်းၶွင်ၼႂ်းၵၢတ်ႇ ၸွမ်းၼင်ႇဢၼ်ၶဝ်ၶႂ်ႈလႆႈ။ ၵူၼ်းၶၢႆတၢင်းၶၢႆၸိူဝ်းၼၼ်ႉ ဝူၼ်ႉၵၢင်ၶမ်ၸႂ် မိူဝ်ႈလႆႈႁၼ်ငိုၼ်းလုၵ်ႈဢွၼ်ႇၸိူဝ်းၼၼ်ႉတင်းၼမ် ၸင်ႇထၢမ်တူၺ်းၶဝ်ဝႃႈ ဢဝ်ငိုၼ်းတီႈလႂ်မႃး။ လုၵ်ႈဢွၼ်ႇၸိူဝ်းၼၼ်ႉ သွပ်းသႅပ်းလၢတ်ႈၼႄၵူၼ်းၵႃႉၶၢႆ တီႈဢၼ်ၶဝ်ဢဝ်ငိုၼ်းမႃးလႄႈ ၶိုၼ်းလၢတ်ႈၵူၼ်းၶၢႆတၢင်းၶၢႆၸိူဝ်းၼၼ်ႉဝႃႈ ယႃႇပေလၢတ်ႈၼႄၽႂ် တီႈဢၼ်ၶဝ်ဢဝ်ငိုၼ်းမႃးၼႆယူႇ။ ၵူၺ်းၵႃႈ သူပ်းၵူၼ်းႁဝ်းဢၼ်ဝႃႈၼႆႉ ၶႂ်ႈၸွပ်ႇႁူႉၸွပ်ႇႁၼ် ၶႂ်ႈလႆႈငိုၼ်းၶႂ်ႈလႆႈၶမ်းလႄႈ မိူဝ်ႈႁူႉတီႈဢၼ်ၶဝ်ဢဝ်ငိုၼ်းမႃး ၸင်ႇဢွၼ်ၵၼ်မိူဝ်းလၢတ်ႈၼႄလုၵ်ႈၼႄမေးၶဝ် ႁူမ်ႈပႃးပီႈၼွင်ႉၸိူဝ်ႉၶိူဝ်းၶဝ်ထႅင်ႈ။ ၶၢဝ်ႇၼၼ်ႉ ၵဝ်သွပ်းသႅပ်းမႂ်း မႂ်းသွပ်းသႅပ်းၵဝ်လႄႈ ၵူၼ်းဝၢၼ်ႈၸိူဝ်းၼၼ်ႉ ဢွၼ်ႁူႉမူတ်းသေ ၵဵပ်းသွၼ်ႈဝႆႉၼႂ်းၸႂ်ယူႇ ႁင်းၽႂ်ႁင်းမၼ်း။ ယဝ်ႉ ၵမ်းၼၼ်ႉ ပေႃးထိုင်ၶၢဝ်းမိူင်းၶမ်ႈလပ်းသိင်ႇ 9 မူင်း 10 မူင်း ၵူၼ်းဝၢၼ်ႈၶဝ် ပႃးဢဝ်သဵမ်ၸေႃးၵေႃႇပႄး ၶိူင်ႈဢၼ်ၸၢင်ႈၶုတ်းၸၢင်ႈၸွၼ်ႉလႆႈ ၵႂႃႇၶုတ်းႁႃငိုၼ်းၶမ်း တီႈလိၼ်ၸဝ်ႈသထေးၼၼ်ႉတင်းၶိုၼ်း။ ထိုင်တီႈပေႃးတူဝ်ႈမူတ်းတင်းသၢမ်တိုင်ႇ ႁဵတ်းႁႂ်ႈတီႈလိၼ်သထေးသၢမ်တိုင်ႇ မိူၼ်ပိူၼ်ႈၸွၼ်ႉထႆမူတ်း သင်ဝႃႈဢဝ်ၸိူဝ်ႉၽၼ်းၵႂႃႇၽုၵ်ႇလႆႈၵမ်းလဵဝ်။ မိူဝ်ႈထိုင်မႃးဝၼ်းထီႉသၢမ် ၸွမ်းၼင်ႇတူၵ်းလူင်းၵၼ်ဝႆႉၼၼ်ႉ ၸၢႆးၸွႆႉၵႂႃႇတူၺ်းတီႈလိၼ်ၸဝ်ႈသထေးလူင် လႆႈႁၼ်ဝႃႈတီႈလိၼ်ၼၼ်ႉၶုတ်းမူတ်း ၽၢၼ်ႇလိၼ်မၼ်းၵေႃႈၽွင်မူတ်း။ ၸၢႆးၸွႆႉယုမ်ႉယိၼ်းၸူမ်းၸႂ် မိူဝ်ႈလႆႈႁၼ်ၸိူင်ႉၼၼ် မၼ်းၸင်ႇမိူဝ်းၸူးၸဝ်ႈသထေးလူင် ႁႂ်ႈမႃးတူၺ်းၸွမ်းလူၺ်ႈတူဝ်မၼ်း။ မိူဝ်ႈၸဝ်ႈသထေးလူင်မႃးႁၼ်တီႈလိၼ် ထိုင်တီႈမၼ်းၸႂ်မႆႈၶႆႈၸႃႉတေႃးသႃႉဢွၵ်ႇ သမ်ႉပေႃးၶႂ်ႈပဵၼ်လူမ်း။ ၸဝ်ႈသထေးလူင်ၵၼ်ႉပၼ်ၶေႃႈၵမ်းလိုၼ်းသုတ်း ႁႂ်ႈမၼ်းယၢပ်ႇသေပိူၼ်ႈ။ ၵူၺ်းၵႃႈ ၸွႆႉၵႄႈလိတ်ႈလႆႈ တၼ်းၶိုတ်းၶၢဝ်းယၢမ်း။ ၶႃႈၵႄႈလိတ်ႈပၼ်ႁႃ ဢၼ်ၸဝ်ႈသထေးလူင်ႁႃမႃးပၼ်ၵူႈၶေႃႈယဝ်ႉၶႃႈၼႃ။ ဝူၼ်ႉဝႃႈ ၸဝ်ႈသထေးလူင် တေဢမ်ႇထွၼ်ၵႂၢမ်းလၢတ်ႈတူဝ်ၵဝ်ႇၶိုၼ်း ဢၼ်ဝႃႈတေႁႂ်ႈၶႃႈတႄႇပၢင်ၶႅၵ်ႇၸွမ်းၽူၼ်ၶႃႈၼႃ။ ၸဝ်ႈသထေးလူင် ဝူၼ်ႉၵၢင်ၶမ်ၸႂ် ၶႃႈၵႄႈလိတ်ႈပၼ်ႁႃ ဢၼ်ၸဝ်ႈသထေးလူင်ႁႃမႃးပၼ်လႆႈၵူႈၶေႃႈယဝ်ႉ။ ၸဝ်ႈသထေးလူင်ၵေႃႈ ပဵၼ်ၽူႈယႂ်ႇၵူၼ်းလူင် မီးၼႃႈမီးတႃ ၽႂ်ၽႂ်ၵေႃႈၼပ်ႉယမ်ၸဝ်ႈသထေးလူင် ႁဵတ်းႁိုဝ်ၵေႃႈ တေဢမ်ႇထွၼ်ၶိုၼ်းၵႂၢမ်းၵတိတူဝ်ၵဝ်ႇၶိုၼ်းၶႃႈၼႃ။ ၸၢႆးၸွႆႉ ၶိုၼ်းမႄးလိုမ်းၶေႃႈၵႂၢမ်းမၼ်ႈၵႅၼ်ႇထႅင်ႈၵမ်းၼိုင်ႈ ႁဵတ်းႁႂ်ႈၸဝ်ႈသထေး ၸႂ်မႆႈၶႆႈၸႃႉတႄႉယဝ်ႉ။ ယွၼ်ႉဢမ်ႇၸၢင်ႈႁဵတ်းႁိုဝ်ၼိူဝ်မၼ်းၸၢႆး ၵႃႈလႆႈႁပ်ႉၸွႆႉမႃးႁဵတ်းပဵၼ်လုၵ်ႈၶူၺ်လႄႈ ႁဵတ်းပၢင်ၶႅၵ်ႇၵူပ်ႉၵူႈပၼ်ၶႃတင်းသွင် ၶၢဝ်းတၢင်း 7 ဝၼ်း 7 ၶိုၼ်း ယႂ်ႇတႄႉယႂ်ႇဝႃႈ။ ဝၢႆးသေတႄႇၼႃႈႁိူၼ်းၸွမ်းၵၼ်ယဝ်ႉ ၽူၼ်ထၢမ်ၸၢႆးၸွႆႉဝႃႈ ႁဵတ်းၸိူင်ႉႁိုဝ် ထိုင်တီႈၵႄႈလိတ်ႈပၼ်ႁႃၸိူဝ်းၼၼ်ႉလႆႈမူတ်း။ ၸၢႆးၸွႆႉၸင်ႇတွပ်ႇဝႃႈ ဢမ်ႇယၢပ်ႇၼႃႇသူ ယွၼ်ႉပိူဝ်ႈပီႈပဵၼ်ၵူၼ်းၵႆႉၶတ်းၸႂ်လူလိၵ်ႈ ပၼ်ႁႃၸိူဝ်းၼၼ်ႉ ပဵၼ်ဢၼ်ပီႈယၢမ်ႈလူမႃး ၼႂ်းဝတ်ႉထုၸႃႇတၵ ၽြႃးပဵၼ်ၸဝ်ႈလႄႈ ႁူမ်ႈပႃးဢပုမ်ႇဢိၼ်ႇတိယ ဢၼ်ပေႃႈမုၼ်ယၢမ်ႈၶႆႈၼႄပီႈၼၼ်ႉၼႃႇ။ ယွၼ်ႉပိူဝ်ႈၼၼ် ႁဵတ်းႁႂ်ႈၵႄႈလိတ်ႈပၼ်ႁႃၼႆႉလႆႈမူတ်း။ ၵူၼ်းႁဝ်းၼႆႉ ပေႃးၵႆႉၶူၼ်ႉၶႂႃႉလဵပ်ႈႁဵၼ်း ႁႃဢဝ်တၢင်းႁူႉၸိုင် ၵႄႈလိတ်ႈပၼ်ႁႃလႆႈၵူႈလွင်ႈ မိူၼ်ၸိူင်ႉၼင်ႇၸၢႆးၸွႆႉၼၼ်ႉယူႇယဝ်ႉ။ ဝၢႆးလႆႈပဵၼ်လုၵ်ႈၶူၺ်ၸဝ်ႈသထေး မၼ်းၸၢႆးမေႃၸတ်းၵၢၼ်လွင်ႈငိုၼ်းတွင်း ဢမ်ႇၶီႈထီႇၶီႈၼဵဝ် မိူၼ်ၸဝ်ႈသထေးလူင် ၸင်ႇႁဵတ်းႁႂ်ႈမၼ်းမီးငိုၼ်းၶမ်းတင်းၼမ်။ မိူဝ်ႈမီးငိုၼ်းၶမ်းတင်းၼမ်ယဝ်ႉ မၼ်းၸၢႆးၸင်ႇသၢင်ႈၵၢၼ်သၢင်ႈၵျွင်း ႁဵတ်းႁူင်းႁဵၼ်းၼႂ်းၵျွင်း ၼင်ႇႁိုဝ်လုၵ်ႈဢွၼ်ႇၽၢၼ်ပေႃႈမႄႈ တေမီးတၢင်းႁူႉတၢင်းႁၼ်မိူၼ်မၼ်းၸၢႆး။ ၵူၼ်းဝၢၼ်ႈၵူၼ်းသူၼ် ႁၵ်ႉလႆႈၸႂ်ၼိူဝ်မၼ်း။ ၸၢႆးၸွႆႉၵေႃႈ လႆႈပဵၼ်ၵူၼ်းမၢၵ်ႈမီးၵေႃႉမႂ်ႇ ဢၼ်မီးၵူၼ်းႁၵ်ႉတင်းၼမ်တင်းလၢႆ ၼႂ်းမူႇဝၢၼ်ႈၼၼ်ႉယူႇယဝ်ႉ။